ဢၼ်ၼႆႉပဵၼ်သၢင်ႈၵႄႈ ဢၼ်သူင်ႇၶၢဝ်းလိူၼ် 5 ၼႆလႄႈ ၶႃႈၶဝ် မႃးဝတ်ႉမႃးဝႃးၵေႃႈ မႃးႁူတ်းၼမ်ႉသွၼ်းၼမ်ႉၽြႃးပဵၼ်ၸဝ်ႈသေဢမ်ႇၵႃး မႃးလႄႇပႃးၼၼ်ႉၶႃႈၼႃႇ။ ဝႃႈသေ ႁူတ်းၼမ်ႉၽြႃးပဵၼ်ၸဝ်ႈယဝ်ႉၼႆၵေႃႈ ၶႃႈတေဢွၼ်ဢဝ်ၵႂႃႇလႄႇတူၺ်းတၢင်းၼိူဝ်ၼႆႉၶႃႈၼေႃႈ။ တၢင်းၼိူဝ်ၼႆႉ ၶဝ်ၸဝ်ႈတေသၢင်ႈဝႆႉ ပဵၼ် လႅၼ်ႇမၢၵ်ႉ သถานที่ท่องเที่ยว မိူၼ်ၸိူင်ႉဝႃႈပဵၼ်ၶူဝ်မႃႇၼၼ်ႉၶႃႈၼႃႇၼေႃႈ သၵၢႆးဝွၵ်ႉၼႆႉ ၶဝ်ၸဝ်ႈသၢင်ႈဝႆႉတီႈဝတ်ႉၼႆႉၶႃႈ တီႈဝတ်ႉသႅင်ၵႅဝ်ႈၽူဝ်းထိယႃးၼႆႉ တီႈၵဵင်းႁၢႆးၼႆႉၶႃႈၼႃႇ။ ၵွၼ်ႇတေၵႂႃႇထိုင် သၽၢၼ်းၶူဝ်မႃႇၼၼ်ႉၵေႃႈ တၢင်းတႂ်ႈၼႆႉၵေႃႈ တေမီးၸဝ်ႈသီႇဝလီႇဝႃႈ ႁင်းၶုၼ်ၽီၶုၼ်သိၵျႃးဝႃႈ ၸိူဝ်းၼႆႉ ၶဝ်ၸဝ်ႈသၢင်ႈဝႆႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ် ၶူးပႃးသီႇဝိၸႆး ဢၼ်သၢင်ႈၵွင်းမူးလွႆသုထဵပ်ႈၼၼ်ႉၶႃႈၼႃႇၼေႃႈ။ ၵေႃႈၸဝ်ႈသြႃႇၶဝ် ၶူးပႃးဢႃႇၸၢၼ်ႇၶဝ် ယုမ်ႇယမ်ၼပ်ႉထိုဝ်ၵေႃႈ မႃးသၢင်ႈပူႇၸေႃႇမူႇၸႃႇဝႆႉ ႁႂ်ႈၵူၼ်းမိူင်းလႆႈလူလႆႈဝႆႈၼႆၶႃႈၼႃႇ။ ဢၼ်ၼႆႉသမ်ႉပဵၼ် ၶူဝ်မၢၼ်ႇၶႃႈ သၵၢႆးဝွၵ်ႉ တီႈဝတ်ႉၽူဝ်းထိယၢၼ်းသႅင်ၵႅဝ်ႈၼႆႉၶႃႈၼႃႇ၊ ဝတ်ႉသႅင်ၵႅဝ်ႈၽူဝ်းထိယၢၼ်း တီႈၵဵင်းႁၢႆးၼႆႉၶႃႈ။ ပေႃးၶိုၼ်ႈၵႂႃႇတၢင်းၼိူဝ်ၼႆၵေႃႈ ႁဝ်းတေလႆႈႁၼ်မႅၼ်ႈပႃး ဝိဝ်းသုၶိၼ်း တၢင်းႁၢင်ႈလီၶွင်ၶႅပ်ႇမိူင်းၵဵင်းႁၢႆး ၼႆၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တေပဵၼ်ၶူဝ်မၢၼ်ႇတီႈဝတ်ႉၽူဝ်းထိယၢၼ်း ၼႆၶႃႈၼႃႇ။ ပေႃးၽႂ်လႆႈမႃးလူမႃးဝႆႈၼႆၵေႃႈ ယႃႇလိုမ်းၶိုၼ်ႈဝိဝ်း တူၺ်းဝိဝ်း တၢင်းႁၢင်ႈလီၶွင်မိူင်းၵဵင်းႁၢႆး လႄႈ တၢင်းႁၢင်ႈလီၶွင်ဝတ်ႉဝႃးၽႃသိူဝ်ၼႆၶႃႈၼေႃႈ။ ပေႃးၽႂ်လႆႈမႃးလႄႇမႃးႁွတ်ႈၼႆၵေႃႈ ၶိုၼ်ႈမႃးလႄႇမႃးတူၺ်းၶႃႈ။ ယူႇၼိူဝ်ၼႆႉ မုင်ႈၵႂႃႇတူၺ်းၼႆၵေႃႈ တေလႆႈၶႅပ်ႇဝဵင်းၵဵင်းႁၢႆးၼႆၶႃႈ။ လႄႈၵေႃႈ ႁၼ်သုၶိၼ်း တၢင်းႁၢင်ႈလီၶွင်ဝတ်ႉဝႃးၽႃသိူဝ် ဢမ်ႇၵႃးၼႆ ႁၼ်ပႃးၶႅပ်ႇဝဵင်းၵဵင်းႁၢႆးၼႆ ၼၼ်ႉၶႃႈၼေႃႈ။ သႃႇယႃႇလီ သႃႇယႃႇၸႂ် သပၢႆးၸႂ် ၵတ်းယဵၼ် ၵတ်းၸႂ်ယဵၼ်ၸႂ်လီၼႃႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး လႄႈ တိတ်းတၢမ်းပၼ်ၼႂ်းၾဵတ်ႉၶႃႈ မိူင်းသႅင် လႄႈ တင်းယူႇထုပ်ႉၶႃႈၵေႃႈ ပဵၼ်မိူင်းသႅင်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ တွင်ႈတၵ်ႉမႂ်ႇသုင်ၶႃႈ။ ၶၢဝ်းၼႃႈ ထႃႈပၢႆၶလိပ်ႉၼႃႈမႃး ၺႃးၵၼ်ထႅင်ႈၶႃႈ။